မိူဝ်ႈၼႆႉ တေဢဝ်ဢပုမ်ႇ ပႃႈၶမ်းဢွၼ်ႇ လႄႈ မႄႈထဝ်ႈလေႃးၽႃႉယႂ်ႇ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၵႂႃႇၶႃႈဢေႃႈ။ မိူဝ်ႈၵွၼ်ႇပူၼ်ႉမႃး ႁိုင်ၼႃႇယဝ်ႉၼၼ်ႉ မီးၵူၼ်းၽၢၼ် ပူႇထဝ်ႈယႃႈထဝ်ႈ သွင်ၽူဝ်မေး ႁိူၼ်းၼိုင်ႈ။ ႁိူၼ်းၶႃၵေႃႈ မီးၸမ်ႁိမ်းၼမ်ႉပၢင်ႇလၢႆႇ ယူႇသဝ်းမႃး ပီယၢဝ်းၶၢဝ်းႁိုင်။ ၵၢၼ်ႁႃၵိၼ်လဵင်ႉတွင်ႉၶႃတႄႉ ပဵၼ်ၵၢၼ်တမ်ႇငႃႇ။ မႄႈထဝ်ႈတႄႉၵေႃႈ ႁဵတ်းၵိၼ်ၵၢၼ်ၵႃႉၶၢႆ။ ၶႃသွင်ထဝ်ႈၼႆႉ ၶတ်းၸႂ်ႁဵတ်းၵၢၼ်တၢၼ်ႇႁိုဝ်ၵေႃႈ ဢမ်ႇပႆႇပူၼ်ႉတၢင်းတုၵ်ႉယၢၵ်ႈ။ ၶိင်းထဝ်ႈ သူတေဢွၵ်ႇၵႂႃႇႁႃပႃယၢမ်းလႂ်၊ ႁဝ်းႁဵတ်းၵၢၼ်သမ်ႉပေႃးယဝ်ႉယဝ်ႉ ဢမ်ႇပႆႇလႆႈႁၼ်သူဢွၵ်ႇႁိူၼ်းမႃးၵွၼ်ႇ။ မႃးယဝ်ႉ မႃးယဝ်ႉ ႁဝ်းမႃးယဝ်ႉၼႃႇ ၼၢႆးထဝ်ႈ။ ပေႃးၼၼ် ႁဝ်းတေၵႂႃႇႁႃပႃၵွၼ်ႇၼႃႇ။ ၵႂႃႇဝႆးဝႆး မႃးဝႆးဝႆး ယႃႇၵုမ်ႇၵႂႃႇဝႄႉ တီႈၼိုင်ႈယဝ်ႉတီႈၼိုင်ႈယူႇ။ ႁဝ်းၵေႃႈလူဝ်ႇၵႂႃႇၶၢႆဝၢႆႁဝ်းတီႈၼႂ်းၵၢတ်ႇ မီးၵူၼ်းသင်ႇဝႆႉ ၶႂ်ႈလႆႈဝၢႆႁဝ်းတင်းၼမ်ၼႆဝႃႈ။ ဢိူဝ်ႈၼႃႇ ႁႃပႃယဝ်ႉၵေႃႈ တေသဵဝ်ႈပွၵ်ႈမႃးၵူၺ်း တေဢမ်ႇဝႄႉတၢင်းလႂ်ၼင်ႇၵဝ်ႇ။ ႁဵတ်းၼၼ်သေလႄႈ ပေႃႈထဝ်ႈၵေႃႈ ၵႂႃႇႁႃၺွပ်းပႃတီႈပၢင်ႇလၢႆႇပုၼ်ႉ။ ပေႃႈထဝ်ႈၵေႃႈ ၶတ်းၸႂ်ဢဝ်ၶႄဝၢၼ်ႇပႃ ၵၢင်ၼႂ်တေႃႇထိုင်ၵၢင်ၶမ်ႈ ၵူၺ်းၵႃႈဝႃႈ ဢမ်ႇၺွပ်းလႆႈပႃသေတူဝ်။ မိူဝ်ႈၼႆႉပဵၼ်ဝၼ်းသင်လႃႇၼႆႉ ပဵၼ်သင်ၺွပ်းပႃတူဝ်ၼိုင်ႈၵေႃႈဢမ်ႇပႆႇလႆႈ။ ပဵၼ်ဝၼ်းမူၺ်ႉႁႃးတေႃႈ ၺွပ်းတင်းဝၼ်းဢမ်ႇႁၼ်ငဝ်းပႃသေဢိတ်း။ မိူဝ်ႈဢွၼ်တၢင်းဢမ်ႇယၢမ်ႈပဵၼ်ၸိူင်ႉၼႆသေပွၵ်ႈလူး။ ပေႃႈထဝ်ႈၵေႃႈ ၵႃႈဢမ်ႇလႆႈဢမ်ႇၸူး တိုၵ်ႉသိုပ်ႇဢဝ်ၶႄမၼ်းဝၢၼ်ႇပႃ တီႈၼႂ်းၼမ်ႉပၢင်ႇလၢႆႇယူႇတိၵ်းတိၵ်း။ ၼႂ်းၸႂ်တႄႉဝူၼ်ႉဝႃႈ ၶႂ်ႈလႆႈပႃသေတူဝ်တူဝ်ပွၵ်ႈမိူဝ်းႁိူၼ်း။ ဝၢၼ်ႇၵႂႃႇဝၢၼ်ႇမႃး ဝၢၼ်ႇၺႃးယိူဝ်ႈယႃႈယုပ်ႈယပ်ႉ ပႃၸိူဝ်းၼႆႉႁၢႆၵႂႃႇလႂ်မူတ်းၵေႃႈဢမ်ႇႁူႉ။ ယၢပ်ႇၸႂ်ၵႃႈယဝ်ႉၵမ်းၼႆႉတႄႉ ဢမ်ႇပႃးပႃသေပွၵ်ႈမိူဝ်းႁိူၼ်း ၵမ်းတေၺႃးၼၢႆးထဝ်ႈတီႈႁိူၼ်းပွင်ႉ ႁူပေႃးၶႂ်ႈၼူၵ်ႇ။ ဝၢႆးသေၼၼ်ႉ ပေႃႈထဝ်ႈၵေႃႈ ၸင်ႇတႅပ်းတတ်းသဵၼ်ႈၸႂ်ဝၢၼ်ႇထႅင်ႈၵမ်းၼိုင်ႈ ႁႂ်ႈပဵၼ်ပွၵ်ႈၵမ်းလိုၼ်းသုတ်း။ ဢမ်ႇထၢင်ႇဢမ်ႇထိူၼ် ပွၵ်ႈၵမ်းလိုၼ်းသုတ်းၼႆႉ ဝၢၼ်ႇလႆႈမႃးပႃၶမ်းဢွၼ်ႇတူဝ်ၼိုင်ႈ။ မိူဝ်ႈၼႆႉတႄႉ ၵၢမ်ႇလီယဝ်ႉ ၺွပ်းလႆႈပႃၶမ်းၸိူင်ႉၼႆ။ ၽွင်းယၢမ်းၼၼ်ႉၵူၺ်းၼင်ႇၵဝ်ႇ ပႃၶမ်းဢွၼ်ႇၵေႃႈ ၸင်ႇလၢတ်ႈဢွၵ်ႇၵႂၢမ်းၵူၼ်းသေ တုၵ်းယွၼ်းႁႂ်ႈပေႃႈထဝ်ႈပွႆႇပၼ်ဢသၢၵ်ႈမၼ်း။ ပေႃႈထဝ်ႈ ၶႅၼ်းတေႃႈပွႆႇၶႃႈလူင်းတီႈၼႂ်းၼမ်ႉပၢင်ႇလၢႆႇၶိုၼ်းသေၵမ်း ယဝ်ႉၵေႃႈ ၶႃႈတေတွပ်ႇတႅၼ်းၶိုၼ်းၵုင်ႇမုၼ်ပေႃႈထဝ်ႈၵူၺ်း။ ပေႃႈထဝ်ႈၶႂ်ႈလႆႈသင်ၵေႃႈ ၶႃႈတိုၼ်းၽွမ်ႉတေပၼ်ၵူႈလွင်ႈလွင်ႈယူႇၶႃႈ။ ၽိူဝ်ႇဝႃႈပေႃႈထဝ်ႈလႆႈငိၼ်း ပႃၶမ်းဢွၼ်ႇလၢတ်ႈၵႂၢမ်းၵူၼ်းဢွၵ်ႇမႃးပေႃးၼႆၸိုင် ပဵၼ်ဢၼ်တူၵ်းၸႂ်လႄႈတိုၼ်ႇသေ လၢတ်ႈၶိုၼ်းတူဝ်ၵဝ်ႇဝႃႈ ၵဝ်ႁႃၵိၼ်ပႃမႃး ၶၢဝ်းတၢင်းမီး 30 ပီ လီဢၢမ်းတႄႉတႄႉ ဢမ်ႇတွၼ်ႉယၢမ်ႈႁၼ်ပႃမေႃလၢတ်ႈၵႂၢမ်းၵူၼ်းၸိူင်ႉၼႆမႃးသေပွၵ်ႈ။ ၼႆႉပဵၼ်ပွၵ်ႈဢွၼ်တၢင်းသုတ်းယဝ်ႉ။ ပေႃႈထဝ်ႈၵေႃႈ ဢီးလူပႃၶမ်းဢွၼ်ႇသေ ပွႆႇလူင်းၼႂ်းၼမ်ႉပၢင်ႇလၢႆႇၵႂႃႇၶိုၼ်း။ ဝၢႆးသေၼၼ်ႉ ပေႃႈထဝ်ႈလၢတ်ႈတီႈပႃၶမ်းၵႂႃႇဝႃႈ ပႃၶမ်းဢွၼ်ႇ ၵဝ်ႁူႉယဝ်ႉဝႃႈ မႂ်းဢမ်ႇၸႂ်ႈပႃၶမ်းထမ်ႇမတႃႇ။ ၵဝ်တေပွႆႇပၼ်မႂ်း ၸွမ်းၼင်ႇၵၢင်ၸႂ်မႂ်းတုၵ်းယွၼ်းၼၼ်ႉၵူၺ်း။ ယွၼ်းသူးႁႂ်ႈမႂ်းပႃၶမ်းဢွၼ်ႇ လွတ်ႈၽေးၶဵၼ်ၼႃႈ။ ၵဝ်ဢမ်ႇၶႂ်ႈလႆႈၶူဝ်းတွၼ်ႈသင်တီႈမႂ်းပႃၶမ်း။ ပေႃးမႂ်းပႃၶမ်းဢွၼ်ႇ မီးတၢင်းသိူဝ်းၵေႃႈ ႁၢၼ်ႉၸႂ်ယဝ်ႉ။ ဝၢႆးသေၼၼ်ႉ ပေႃႈထဝ်ႈၵေႃႈ ၸင်ႇၶိုၼ်းပွၵ်ႈမိူဝ်းတီႈႁိူၼ်း ဢၢင်ႈမိူဝ်းလၢတ်ႈၼႄလွင်ႈပႃၶမ်းဢွၼ်ႇ တီႈမႄႈထဝ်ႈၼၼ်ႉ။ ၶိင်းထဝ်ႈၼႆႉ ႁၢႆႁူဝ်ၵႂႃႇတင်းဝၼ်း ထိုင်ယၢမ်းၼႆႉၵေႃႈ ဢမ်ႇပႆႇႁၼ်ပွၵ်ႈမႃးၵွၼ်ႇ။ ၵႂႃႇႁိုင်ပဵၼ်ဢၼ်ၼႆတႄႉ ထၢင်ႇတေဢမ်ႇၵႂႃႇႁႃပႃ။ ႁဝ်းပွၵ်ႈမႃးၶိုၼ်းယဝ်ႉၼႃႈ ၼၢႆးထဝ်ႈ။ မိူဝ်ႈၼႆႉ ႁဝ်းၺွပ်းလႆႈပႃၶမ်းဢွၼ်ႇတူဝ်ၼိုင်ႈ သီမၼ်းၵေႃႈ ႁၢင်ႈလီတႄႉတႄႉ ပေႃးလိူင်လူင်ၵႂႃႇတင်းတူဝ်။ ဢၼ်လၢၵ်ႇလၢႆးၼႃႇၼႆႉ သမ်ႉမေႃလၢတ်ႈၵႂၢမ်းၵူၼ်းလႆႈထႅင်ႈ။ ႁဝ်းၵိူတ်ႇမႃးထဝ်ႈပဵၼ်တၢၼ်ႇၼႆႉ ဢမ်ႇတွၼ်ႉယၢမ်ႈထူပ်းယၢၼ်ၺႃးသေပွၵ်ႈ။ မၼ်းတုၵ်းယွၼ်းႁႂ်ႈႁဝ်းပွႆႇပၼ်မၼ်း လူင်းၼႂ်းၼမ်ႉပၢင်ႇလၢႆႇၶိုၼ်း ယဝ်ႉၵေႃႈ တေပၼ်ႁဝ်း ၼင်ႇဢၼ်ႁဝ်းၶႂ်ႈလႆႈၼၼ်ႉၼႆဝႃႈ။ ၵူၺ်းၵႃႈဝႃႈ ႁဝ်းၵေႃႈဢမ်ႇႁူႉမိူၼ်ၵၼ်ဝႃႈ တေယွၼ်းဢီႈသင်တီႈမၼ်းလီ။ ႁဝ်းၵေႃႈၸင်ႇလႆႈပွႆႇမၼ်းလူင်းၵႂႃႇတီႈၼႂ်းပၢင်ႇလၢႆႇၸိူင်ႉၼႆ ဢမ်ႇတၼ်းလႆႈယွၼ်းသင်သေလွင်ႈ။ ၽိူဝ်ႇဝႃႈၼၢႆးထဝ်ႈမၼ်းလႆႈငိၼ်းၼင်ႇၼႆယဝ်ႉ ပွင်ႉထႃႉၸႃႉလႃႇပၼ်တီႈၶိင်းထဝ်ႈမၼ်းဝႃႈ ပဵၼ်သင်လႄႈ သူဝႄႉမႃးငဝ်ႈမိူဝ်ႈထိူဝ်ႈ ငိူဝ်ႈမိူဝ်ႈထဝ်ႈၸိူင်ႉၼႆလႃႇ။ သူထုၵ်ႇလီယွၼ်းတီႈပႃၶမ်းဢွၼ်ႇၼၼ်ႉသေလွင်ႈလွင်ႈဢိူဝ်ႈ။ ပဵၼ်သင်လႄႈ ပွၵ်ႈမႃးမိုဝ်းပဝ်ႇမိုဝ်းလၢႆၸိူင်ႉၼႆၵူၺ်း။ ၵႂႃႇ သူၵႂႃႇႁႃပႃၶမ်းတူဝ်ၼၼ်ႉၶိုၼ်းဝႆးဝႆး။ ယဝ်ႉၵေႃႈ ယွၼ်းမႃးဢုမ်လူင်သွင်လုၵ်ႈတီႈပႃၶမ်း။ သင်ဢမ်ႇၸႂ်ႈတႄႉ သူတေႁူႉလွင်ႈႁဝ်းၵူၺ်း။ တူၺ်းလူး ဢုမ်တီႈႁိူၼ်းႁႃးၵေႃႈဢမ်ႇလီယဝ်ႉ။ တိုဝ်းမႃးတင်းႁိုင် ပွင်ႇပွင်ႇႁူဝ်ႁူဝ်။ ပေႃႈထဝ်ႈၵေႃႈ ၵႃႈလႆႈပွၵ်ႈၵႂႃႇၶိုၼ်းတီႈပၢင်ႇလၢႆႇ။ သမ်ႉဝႃႈမၼ်းတေႁိူဝ်ႉမႃးၵႃႈႁိုဝ်ၵေႃႈယဝ်ႉ ၸင်ႇၵႂႃႇၸုၵ်းႁိမ်းၽင်ႇၼမ်ႉပၢင်ႇလၢႆႇယဝ်ႉ ႁွင်ႉႁႃပႃၶမ်းဢွၼ်ႇတူဝ်ၼၼ်ႉ။ ပႃၶမ်းဢွၼ်ႇ ပႃၶမ်းဢွၼ်ႇ။ ၽိူဝ်ႇဝႃႈပႃၶမ်းလႆႈငိၼ်းသဵင်ပေႃႈထဝ်ႈႁွင်ႉယဝ်ႉၵေႃႈ ၼႅတ်ႈမႃးၸူးဝႆးဝႆး။ ၶႃႈမႃးယဝ်ႉ မီးလွင်ႈသင်ၶႃႈလႃႇ ပေႃႈထဝ်ႈ။ ၵွပ်ႈပိူဝ်ႈဝႃႈ ၶႃႈပွၵ်ႈၶိုၼ်းႁိူၼ်းမိုဝ်းပဝ်ႇလႄႈ ၼၢႆးထဝ်ႈတီႈႁိူၼ်း ၸႂ်လမ်ၶႃႈတႄႉတႄႉ ယွၼ်ႉဢမ်ႇလႆႈယွၼ်းသင်တီႈပႃၶမ်းသေလွင်ႈလွင်ႈၼႆဝႃႈ။ မိူဝ်ႈလဵဝ် ၼၢႆးထဝ်ႈႁႂ်ႈၶႃႈမႃးယွၼ်း ဢုမ်မႂ်ႇသွင်ဢၼ်တီႈပႃၶမ်းဢွၼ်ႇဢိူဝ်ႈ။ ဢုမ်သွင်ဢၼ်ၼႆႁႃႉ လႆႈယူႇ ၶႃႈတေပၼ်ပေႃႈထဝ်ႈၵူၺ်း။ မိူဝ်ႈလဵဝ်တႄႉ ပေႃႈထဝ်ႈပွၵ်ႈမိူဝ်းၶိုၼ်းတီႈႁိူၼ်းၵွၼ်ႇၶႃႈလႄႈ။ ပေႃးပေႃႈထဝ်ႈထိုင်ႁိူၼ်းၵေႃႈ တေလႆႈႁၼ်လွင်ႈဢၼ်မႄႈထဝ်ႈၶႂ်ႈလႆႈၼၼ်ႉၵမ်းလဵဝ်။ ဝၢႆးသေၼၼ်ႉ ပေႃႈထဝ်ႈၵေႃႈ ထွမ်ႇၵႂၢမ်းပႃၶမ်းဢွၼ်ႇသေ ပွၵ်ႈမိူဝ်းၶိုၼ်းတီႈႁိူၼ်း။ ပႃၶမ်းၵေႃႈ ၶိုၼ်းလုၺ်းၶဝ်ႈၵႂႃႇၼႂ်းၼမ်ႉပၢင်ႇလၢႆႇ။ ၽိူဝ်ႇပေႃႈထဝ်ႈထိုင်ႁိူၼ်း လႆႈႁၼ်ဢုမ်မႂ်ႇမီးဝႆႉတႄႉ မႄႈထဝ်ႈၵေႃႈလႆႈဢုမ်မႂ်ႇ မိူၼ်ၼင်ႇၵၢင်ၸႂ်။ ၵူၺ်းၵႃႈ မႄႈထဝ်ႈလႆႈဢုမ်ယဝ်ႉ ဢမ်ႇပႆႇႁၢၼ်ႉၸႂ်ပဵင်းပေႃး သမ်ႉၶိုၼ်းလႃႇသႂ်ႇတီႈပေႃႈထဝ်ႈထႅင်ႈၵမ်းၼိုင်ႈ။ ပဵၼ်သင်သူပဵင်းငိူဝ်ႈ ႁႂ်ႈယွၼ်းဢုမ်ၵေႃႈ ယွၼ်းဢုမ်မႃးလၢႆလၢႆ။ ၵႂႃႇ ၶိုၼ်းၵႂႃႇယွၼ်းႁိူၼ်းမႂ်ႇလင်ၼိုင်ႈဝႃႈဝႆး။ ႁဝ်းတေလႆႈမီးႁိူၼ်းႁၢင်ႈလီလီ မိူၼ်ၸိူင်ႉၼင်ႇပိူၼ်ႈ။ လွင်ႈၼႆႉၵူၺ်းၵေႃႈ မေႃဝူၼ်ႉဢဝ်ႁင်းၵူၺ်းႁႃႉ။ ပဵၼ်သင်ႁဝ်းၵေႃႈ လၢတ်ႈပၼ်ႁူၵူႈလွင်ႈလွင်ႈ။ ပေႃႈထဝ်ႈၵေႃႈ ပဵၼ်ၵူၼ်းသိုဝ်ႈယူဝ်းလႄႈ ၵူဝ်မေးမၼ်း ဢမ်ႇထဵင်ၶိုၼ်းၵႂၢမ်းၼၢႆးထဝ်ႈမၼ်းသေၶေႃႈ။ ပေႃႈထဝ်ႈၵေႃႈ ၸင်ႇၼႅတ်ႈပႆၵႂႃႇၶိုၼ်း တီႈႁိမ်းၽင်ႇၼမ်ႉပၢင်ႇလၢႆႇထႅင်ႈ။ ဝၢႆးသေၼၼ်ႉ ၼင်ႈၶုပ်ႉၶဝ်ႇသေ ႁွင်ႉႁႃပႃၶမ်းဢွၼ်ႇထႅင်ႈဝႃႈ ပႃၶမ်းဢွၼ်ႇ ပႃၶမ်းဢွၼ်ႇ။ ပေႃးလႆႈငိၼ်းသဵင်ၵေႃႈ မႃးထူပ်းၶႃႈၵမ်းၼိုင်ႈ။ ပႃၶမ်းလႆႈငိၼ်းယဝ်ႉ မႃးႁိမ်းၸမ်ပေႃႈထဝ်ႈဝႆးဝႆး။ ပေႃႈထဝ်ႈ ၶႂ်ႈလႆႈဢီႈသင်ထႅင်ႈၶႃႈ။ ၼၢႆးထဝ်ႈတီႈႁိူၼ်းၼၼ်ႉဢိူဝ်ႈ လႆႈဢုမ်ယဝ်ႉၵေႃႈ ဢမ်ႇပႆႇယဝ်ႉ တိုၵ်ႉၸႂ်လမ်ၵဝ်ထႅင်ႈယူႇ။ မိူဝ်ႈလဵဝ် မၼ်းႁႂ်ႈၶႃႈမႃးယွၼ်းထႅင်ႈမဵဝ်းၼိုင်ႈဝႃႈ မႃးယွၼ်းႁိူၼ်းမႂ်ႇလင်ၼိုင်ႈ တီႈပႃၶမ်း ၵွပ်ႈပိူဝ်ႈဝႃႈ ႁိူၼ်းၵဝ်ႇၼၼ်ႉ ယွၵ်းၼႃႇယဝ်ႉ။ ဢေႃႈ လွင်ႈၵႃႈၼႆႉၵူၺ်းၶႃႈ ပေႃႈထဝ်ႈ ယႃႇပေမႆႈၸႂ်ၶႃႈၼႃ။ ပေႃႈထဝ်ႈ ပွၵ်ႈၶိုၼ်းႁိူၼ်းၵွၼ်ႇၶႃႈလႄႈ လွင်ႈယွၼ်းသူးပေႃႈထဝ်ႈ တေတဵမ်ထူၼ်ႈမႃးႁင်းၵူၺ်းၵူၺ်း။ ဝၢႆးသေၼၼ်ႉ ပေႃႈထဝ်ႈၵေႃႈ ပွၵ်ႈမိူဝ်းၶိုၼ်း။ ၽိူဝ်ႇဝႃႈ ပေႃႈထဝ်ႈထိုင်ႁိူၼ်းယဝ်ႉ လႆႈႁၼ်ႁိူၼ်းၵဝ်ႇဢွၼ်ႇၼၼ်ႉ ႁၢႆလၢႆၵႂႃႇယဝ်ႉသေ ၸင်ႇတေလႆႈထူပ်းႁၼ်ႁိူၼ်းလင်မႂ်ႇ မီးဝႆႉယူႇဢွင်ႈႁိူၼ်းၵဝ်ႇၼၼ်ႉ။ ႁိူၼ်းၵေႃႈလင်ယႂ်ႇ ႁၢင်ႈၵေႃႈႁၢင်ႈလီတႄႉတႄႉ။ ၼၢႆးထဝ်ႈလႆႈႁၼ်ပေႃႈထဝ်ႈ ပွၵ်ႈၶိုၼ်းႁိူၼ်းမႃးယဝ်ႉ ၸင်ႇပွင်ႉလႃႇပေႃႈထဝ်ႈထႅင်ႈၵမ်းၼိုင်ႈဝႃႈ ၶိင်းထဝ်ႈငိူဝ်ႈ ပဵၼ်သင်လႄႈ သူယွၼ်းႁိူၼ်းၵူၺ်း။ ၵူၼ်းၸႂ်ႉတီႈၼႂ်းႁိူၼ်းလူး ဢမ်ႇမေႃယွၼ်းမႃးႁႃႉ။ ၸႂ်ႉသင်ၵေႃႈလႆႈၼၼ်ႉၵူၺ်းသူၼႆႉ။ ၵႂႃႇ ၼႅတ်ႈၵႂႃႇႁႃၶိုၼ်းပႃၶမ်းဝႆးဝႆး။ ပွၵ်ႈၼႆႉ ႁဝ်းၶႂ်ႈလႆႈလွင်ႈႁၢင်ႈလီ ယဝ်ႉၵေႃႈ ႁဝ်းၶႂ်ႈလႆႈၵူၼ်းၸႂ်ႉလၢႆလၢႆၵေႃႉ တႃႇမႃးလုမ်းလႃးႁဝ်း။ မိူဝ်ႈလဵဝ် ႁဝ်းၵေႃႈထဝ်ႈမႃးၵူႈမိုဝ်ႉၵူႈဝၼ်းယဝ်ႉ တေႁဵတ်းႁိုဝ်ႁဝ်းႁဵတ်းၵၢၼ်မိူၼ်ၵဝ်ႇလႆႈ။ ပေႃႈထဝ်ႈၵေႃႈ ဢမ်ႇတွပ်ႇဢမ်ႇထဵင် ၵဵင်ႇၸႂ်ပႃၶမ်းဢွၼ်ႇယူႇၵေႃႈ တေႃႈဢမ်ႇၸၢင်ႈလိူဝ်လႆႈၵႂၢမ်းၼၢႆးထဝ်ႈမၼ်း ၸင်ႇၶိုၼ်းပႆၵႂႃႇထႅင်ႈ တီႈႁိမ်းၽင်ႇၼမ်ႉပၢင်ႇလၢႆႇ။ ပွၵ်ႈၼႆႉ လႆႈတူၺ်းၼမ်ႉပၢင်ႇလၢႆႇ ႁၢမ်ႈၶႂ်ႈပႅၵ်ႇပႅၵ်ႇပိူင်ပိူင်။ ပေႃႈထဝ်ႈၸင်ႇၸၢမ်းႁွင်ႉတူၺ်းပႃၶမ်းဢွၼ်ႇၼၼ်ႉထႅင်ႈ။ ပႃၶမ်းလႆႈငိၼ်းယဝ်ႉၵေႃႈ ၼႅတ်ႈမႃးၸူးပေႃႈထဝ်ႈဝႆးဝႆး။ ပွၵ်ႈၼႆႉလူး ပေႃႈထဝ်ႈ မီးလွင်ႈလူဝ်ႇယွၼ်းဢီႈသင်ထႅင်ႈ။ ပေႃႈထဝ်ႈပဵၼ်ဢၼ်ၵဵင်ႇၸႂ်ပႃၶမ်းတႄႉတႄႉ ၶႅၼ်းတေႃႈၶႂၢင်းပၼ်ပေႃႈထဝ်ႈသေၵမ်း။ ၵွပ်ႈၼၢႆးထဝ်ႈတီႈႁိူၼ်းၼၼ်ႉယဝ်ႉ လႆႈဢၼ်ၼိုင်ႈယဝ်ႉ သမ်ႉၶႂ်ႈလႆႈထႅင်ႈဢၼ်ၼိုင်ႈယူႇတိၵ်းတိၵ်း။ လႆႈယဝ်ႉဢမ်ႇမေႃပေႃး မိူဝ်ႈလဵဝ်သမ်ႉၸႂ်ႉပေႃႈထဝ်ႈမႃးယွၼ်းထႅင်ႈ။ မၼ်းဢမ်ႇၶႂ်ႈႁဵတ်းၵၢၼ်ႁႆႈၼႃး တုၵ်ႉယၢၵ်ႈၵႂႃႇမိူဝ်းၼႃႈထႅင်ႈ။ မၼ်းၶႂ်ႈမၢၵ်ႈမီးပဵၼ်သထေး လႆႈၵိၼ်လီၼွၼ်းလီ ဢမ်ႇၶႂ်ႈႁဵတ်းၵၢၼ်ႁိူဝ်ႉမွႆႈထႅင်ႈယဝ်ႉၼႆဝႃႈ။ ၸင်ႇႁႂ်ႈပေႃႈထဝ်ႈမႃးယွၼ်းတီႈပႃၶမ်းဢွၼ်ႇထႅင်ႈ။ ပႃၶမ်းဢွၼ်ႇ ၸွင်ႇတေၸွႆႈပေႃႈထဝ်ႈလႆႈထႅင်ႈၵမ်းၼိုင်ႈႁိုဝ်။ လႆႈယူႇၶႃႈၼႃပေႃႈထဝ်ႈ ၶႃႈတေၸွႆႈထႅမ်ပၼ်ၵူၺ်း။ ပေႃႈထဝ်ႈယႃႇမႆႈၸႂ် မိူဝ်ႈလဵဝ်တႄႉ ပေႃႈထဝ်ႈပွၵ်ႈမိူဝ်းတီႈႁိူၼ်းၵွၼ်ႇ။ လွင်ႈဢၼ်ပေႃႈထဝ်ႈယွၼ်းၼၼ်ႉ တေပဵၼ်လွင်ႈတႄႉမၼ်းမႃးယူႇ။ ႁဵတ်းၼၼ်သေ ပေႃႈထဝ်ႈၵေႃႈပွၵ်ႈမိူဝ်းၶိုၼ်းႁိူၼ်း လႆႈထူပ်းႁၼ်ႁၢင်ႈႁေႃၵႂၢင်ႈယႂ်ႇ မီးပႃးၵူၼ်းၸႂ်ႉတင်းၼမ်။ မၼ်းလႆႈႁၼ်ၼၢႆးထဝ်ႈႁၢင်ႈၽၢင် ဢၼ်ႁၢင်ႈလီမီးယူႇတီႈၼႂ်းႁေႃ။ ပႃၶမ်းဢွၼ်ႇ ႁဵတ်းၸွမ်းၼင်ႇႁဝ်းယွၼ်းတႄႉလူး။ ၼၢႆးထဝ်ႈၵေႃႈ လႅၵ်ႈလၢႆႈပဵၼ်ၵူၼ်းၼုမ်ႇႁၢင်ႈလီ သုပ်းတင်းသိူဝ်ႈၶူဝ်းမႂ်ႇမႂ်ႇ တေႃႈၼင်ႇၶႅပ်းတိၼ်ၵူၺ်းၵေႃႈ ပဵၼ်ၶမ်းလိူင်ဢိူဝ်ႇႁိူဝ်ႉ။ ႁိမ်းၶၢင်ႈၼၢႆးထဝ်ႈၵေႃႈ မီးၵူၼ်းလုမ်းလႃးတင်းၼမ် ၵူၺ်းၵႃႈဝႃႈ ယွၼ်ႉမီးၸႂ်လေႃးၽ ပွင်ႉထႃႉၸႃႉလႃႇပၼ်ၵူၼ်းၸႂ်ႉ။ ပေႃႈထဝ်ႈလႆႈႁၼ်ယဝ်ႉ ပဵၼ်ဢၼ်ဢမ်ႇၵတ်းယဵၼ်ၸႂ်။ ပေႃႈထဝ်ႈၸင်ႇလၢတ်ႈတီႈၼၢႆးထဝ်ႈမၼ်းဝႃႈ ၼၢႆးထဝ်ႈ ဝႆႉၸႂ်ယဵၼ်ယဵၼ်ၵွၼ်ႇ မိူဝ်ႈလဵဝ်ၼႆႉ သူၵေႃႈလႆႈၵူႈလွင်ႈ ၼင်ႇဢၼ်သူၶႂ်ႈလႆႈယဝ်ႉလူး။ မီးလွင်ႈသင်တီႈသူဢမ်ႇပဵင်းပေႃးၸႂ်လႄႈ ၶႂ်ႈလႆႈထႅင်ႈလႃႇ။ ၽိူဝ်ႇဝႃႈၼၢႆးထဝ်ႈလႆႈငိၼ်းၵႂၢမ်းပေႃႈထဝ်ႈလၢတ်ႈမႃးၼင်ႇၼႆယဝ်ႉ ၸင်ႇလႆႈပွင်ႉလႃႇပေႃႈထဝ်ႈထႅင်ႈၵမ်းၼိုင်ႈ။ ၶိင်းထဝ်ႈ သူၶၢၼ်ႉႁၼ်ႁဝ်းၸိူင်ႉၼၼ်ယဝ်ႉႁႃႉ။ ၵူၼ်းၸိူင်ႉၼင်ႇသူ ၵႂႃႇယူႇတီႈၼႂ်းၶွၵ်ႈမႃႉၼၼ်ႉၵူၺ်းလႃႈ ဢမ်ႇၵိုင်ႇၵၼ်တင်းႁဝ်း။ ၵႂႃႇ ၵႂႃႇႁႂ်ႈၵႆၼႃႈႁဝ်းဝႆးဝႆးလႄႈ။ ဝၢႆးသေၼၼ်ႉ ပူၼ်ႉၵႂႃႇထႅင်ႈသွင်ဝူင်ႈ ၼၢႆးထဝ်ႈၵေႃႈ ဢွၵ်ႇၸႂ်လေႃးၽမႃးထႅင်ႈ။ မၼ်းၸင်ႇႁႂ်ႈၵူၼ်းၸႂ်ႉ ၵႂႃႇႁွင်ႉဢဝ်ပေႃႈထဝ်ႈမႃးထူပ်းမၼ်းၼၢင်းထႅင်ႈ။ ၼႄႈ မႂ်းၵႂႃႇႁွင်ႉၶိင်းထဝ်ႈၼႂ်းၶွၵ်ႈမႃႉၼၼ်ႉ မႃးထူပ်းႁဝ်းဝႆးဝႆးလူး။ ဢေႃႈၶႃႈ ၶႃႈတေၵႂႃႇႁွင်ႉမႃးမိူဝ်ႈလဵဝ်ၵူၺ်း။ ပူႇ ပူႇ မႄႈထဝ်ႈၶႂ်ႈထူပ်းပူႇဢေႃႈၶႃႈဝႃႈ။ ဢေႃႈ ၸႂ်ႈႁႃႉ ၵမ်းပူႇတေမႃးၵူၺ်းၼႃႇလၢၼ် မၼ်းလူဝ်ႇၸႂ်ႉဢီႈသင်ဢမ်ႇႁူႉ။ ဢမ်ႇႁူႉမိူၼ်ၵၼ်ၶႃႈပူႇ။ ပူႇႁဝ်းမိူဝ်းထၢမ်တူၺ်းႁင်းၵူၺ်းဢဝ်ၶႃႈလႄႈ။ ပူႇလဵင်ႉယိူဝ်ႈမႃႉယဝ်ႉ တေၸွမ်းမႃးတၢင်းလင်။ လၢၼ်ပွၵ်ႈမိူဝ်းဢွၼ်တၢင်းၵွၼ်ႇလႄႈ။ ဢေႃႈၶႃႈပူႇ ၼႅတ်ႈမႃးဝႆးဝႆးၶႃႈၼႃ ၵူဝ်မႄႈထဝ်ႈပွင်ႉၶႃႈဢေႃႈ။ ႁဵတ်းၼၼ်သေ ၵူၼ်းၸႂ်ႉမႄႈထဝ်ႈၵေႃႈ ပွၵ်ႈမိူဝ်းၶိုၼ်း။ ၼၢႆးထဝ်ႈၼႆႉ မိူဝ်ႈလႂ်တေပဵင်းပေႃးၸႂ်မၼ်းဢမ်ႇႁူႉ။ သူႁွင်ႉႁဝ်းမႃးထူပ်းၼႆႉ မီးလွင်ႈသင်လႃႇၼၢႆးထဝ်ႈ။ သူလူဝ်ႇလႆႈၼႅတ်ႈၵႂႃႇႁႃပႃၶမ်းဢွၼ်ႇတူၼ်ၼၼ်ႉ မိူဝ်ႈလဵဝ်ၼႆႉ။ ယဝ်ႉၵေႃႈ ႁႂ်ႈမၼ်းႁဵတ်းႁႂ်ႈႁဝ်းပဵၼ်ၼၢင်းမိူင်းလူင်ၵေႃႉၼိုင်ႈဝႆးဝႆး။ ယွၼ်ႉပိူဝ်ႈပေႃႈထဝ်ႈၵူဝ်မေးမၼ်းလႄႈ ၸင်ႇလႆႈၵႂႃႇတီႈၽင်ႇၼမ်ႉပၢင်ႇလၢႆႇထႅင်ႈ။ ပွၵ်ႈၼႆႉ ၼမ်ႉပၢင်ႇလၢႆႇ လႅၵ်ႈလၢႆႈပဵၼ်သီလမ် ပႅၵ်ႇပိူင်ႈလိူဝ်သေၵဝ်ႇမႃး။ ၼႂ်းၸႂ်ပေႃႈထဝ်ႈဝူၼ်ႉဝႃႈ ပဵၼ်သင်လႄႈ ၼမ်ႉပၢင်ႇလၢႆႇ သီမၼ်းလႅၵ်ႈလၢႆႈၵႂႃႇၸိူင်ႉၼႆၵေႃႈဢမ်ႇႁူႉ။ ယၢမ်းၼၼ်ႉ ၸင်ႇႁွင်ႉႁႃပႃၶမ်းဢွၼ်ႇ။ ပႃၶမ်းဢွၼ်ႇ မႂ်းမီးယူႇလႂ် မႃးထူပ်းပေႃႈထဝ်ႈၵမ်းၼိုင်ႈၸွင်ႇလႆႈ။ ပႃၶမ်းၵေႃႈ လုၺ်းၼမ်ႉမႃးႁႃပေႃႈထဝ်ႈၵမ်းလဵဝ်။ ပေႃႈထဝ်ႈ လူဝ်ႇဢီႈသင်ထႅင်ႈၶႃႈ။ ပႃၶမ်းဢွၼ်ႇ ၶႅၼ်းတေႃႈၶႂၢင်းပၼ်ပူႇသေၵမ်း။ မိူဝ်ႈလဵဝ်ၼႆႉ ၼၢႆးထဝ်ႈတီႈႁိူၼ်းၶႃႈ မီးၸႂ်လေႃးၽႁႅင်းၼႃႇ။ မၼ်းၼၢင်းဢမ်ႇပဵင်းပေႃးၸႂ် လႆႈပဵၼ်ၽူႈမၢၵ်ႈမီးယဝ်ႉၵေႃႈ ဢမ်ႇပႆႇႁၢၼ်ႉၸႂ်။ မိူဝ်ႈလဵဝ်ၼႆႉ မၼ်းၶႂ်ႈပဵၼ်ၼၢင်းမိူင်းလူင် ၼႂ်းၽႅၼ်ႇလိၼ်ၼႆႉထႅင်ႈၵွၼ်ႇ။ ၸွင်ႇပႃၶမ်းဢွၼ်ႇ တေၸွႆႈထႅမ်ပေႃႈထဝ်ႈလႆႈထႅင်ႈႁိုဝ်။ ပေႃႈထဝ်ႈ ယႃႇမႆႈၸႂ်ၶႃႈၼႃႈ။ ပေႃးပွင်မိူဝ်းထိုင်ႁိူၼ်း လွင်ႈယွၼ်းသူးပေႃႈထဝ်ႈ တေတဵမ်ထူၼ်ႈႁင်းၵူၺ်းၵူၺ်း။ ၽိူဝ်ႇဝႃႈ ပေႃႈထဝ်ႈပွင်မိူဝ်းထိုင်ႁိူၼ်းယဝ်ႉ ပဵၼ်ဢၼ်တူၵ်းၸႂ်ၵႂႃႇတႄႉတႄႉ။ မၼ်းလႆႈၵႂႃႇထူပ်းဢၼ်ပဵၼ်ႁၢင်ႈႁေႃႁၢင်ႈလီလီ ယႂ်ႇၵေႃႈယႂ်ႇသေၵဝ်ႇ။ ယဝ်ႉၵေႃႈ လႆႈႁၼ်ၼၢႆးထဝ်ႈ ၼင်ႈယူႇတီႈၼိူဝ်ပလၢင်ႇ ႁိမ်းၶၢင်ႈမီးၵူၼ်းၸႂ်ႉလုမ်းလၢင်းတင်းၼမ် လွမ်ႉႁွပ်ႇမၼ်းၼၢင်းဝႆႉ။ ၵူၼ်းၸႂ်ႉဢဝ်ၶဝ်ႈၼမ်ႉတၢင်းၵိၼ်မႃးသၢၵ်ႈပၼ်မၼ်းၼၢင်း တင်းယႂ်ႇတင်းၼမ်။ ၽိူဝ်ႇဝႃႈ ပေႃႈထဝ်ႈလႆႈႁၼ်ၸိူင်ႉၼၼ် ဝူၼ်ႉၼမ်ၶမ်ၸႂ်ဝႆႉယူႇႁင်းၵူၺ်း။ မၼ်းဢမ်ႇမၼ်ႈၸႂ်ဝႃႈ မၼ်းယူႇၼႂ်းၸၼ်ႉထၢၼ်ႈလႂ် တွၼ်ႈတႃႇၼၢႆးထဝ်ႈမၼ်း။ မိူဝ်ႈလဵဝ် သူသမ်ႉပေႃးလႆႈၵူႈလွင်ႈ ၸွမ်းၼင်ႇၵၢင်ၸႂ်သူၶႂ်ႈလႆႈမူတ်းယဝ်ႉ ႁၢၼ်ႉၸႂ်ပဵင်းပေႃးယဝ်ႉႁႃႉ။ တိုၵ်ႉၵိုတ်းဢီႈသင်ထႅင်ႈ ဢၼ်သူၶႂ်ႈလႆႈၼၼ်ႉ။ ၼၢႆးထဝ်ႈမၼ်းတႄႉ တိုၵ်ႉၽွင်းၵိၼ် တၢင်းၵိၼ်တၢင်းယႅမ်ႉယူႇ ဢမ်ႇသူၼ်ၸႂ်ၶေႃႈၵႂၢမ်းပူႇထဝ်ႈမၼ်းလႃးလႃး။ သမ်ႉပၢႆသင်ႇႁႂ်ႈၵူၼ်းၸႂ်ႉမၼ်း ႁေႃႈႁိုပ်ႈလိုပ်ႈလမ်းပူႇထဝ်ႈမၼ်း ဢွၵ်ႇၵႂႃႇပႅတ်ႈၵႆၵႆ။ ၸိူဝ်းသူႁွင်ႉဢဝ်ပူႇထဝ်ႈၵေႃႉၼႆႉ ဢွၵ်ႇၵႂႃႇတီႈၼႆႈဝႆးဝႆးလူး။ ပေႃႈထဝ်ႈၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈဢွၵ်ႇၵႂႃႇယွၵ်းယွၵ်း။ ႁိုင်ၵႂႃႇထႅင်ႈ 2 ဝူင်ႈ ၼၢႆးထဝ်ႈမၼ်းၵေႃႈ ဢွၵ်ႇၸႂ်လေႃးၽမႃးထႅင်ႈၵမ်းၼိုင်ႈ။ မၼ်းၸင်ႇသင်ႇႁႂ်ႈၵူၼ်းၸႂ်ႉမၼ်း ၵႂႃႇၸွမ်းသေႃႉႁႃပူႇထဝ်ႈ။ ၸိူဝ်းသူ ၵႂႃႇၸွမ်းသေႃႉႁႃပူႇထဝ်ႈၵေႃႉၼၼ်ႉ ႁွင်ႉတူဝ်မၼ်းမႃးထူပ်းႁဝ်းယၢမ်းလဵဝ်ၼႆႉ။ ၵူၼ်းၸႂ်ႉမၼ်းၼၢင်းၵေႃႈ လႆႈၵႂႃႇႁႃႁွင်ႉဢဝ်ပေႃႈထဝ်ႈ ၶဝ်ႈမႃးထူပ်းမၼ်း။ ၼၢႆးမၼ်းလၢတ်ႈတီႈပေႃႈထဝ်ႈၼၼ်ႉဝႃႈ ၼႄႈ ၶိင်းထဝ်ႈ သူတေလႆႈၵႂႃႇႁႃပႃၶမ်းဢွၼ်ႇၼၼ်ႉထႅင်ႈၵမ်းၼိုင်ႈ။ ယဝ်ႉၵေႃႈလၢတ်ႈပၼ် ႁႂ်ႈမၼ်းႁဵတ်းႁႂ်ႈႁဝ်းပဵၼ်ၶုၼ်ႁေႃၶမ်း ၼႂ်းၼမ်ႉပၢင်ႇလၢႆႇတင်းသဵင်ႈ။ ပူႇထဝ်ႈမၼ်းၵေႃႈ ဢမ်ႇႁတ်းတွပ်ႇထဵင်သင်သေၶေႃႈ ဢေႃႈ ဢေႃႈ ၼႆတိၵ်းတိၵ်း။ ႁဵတ်းၼၼ်သေ ပေႃႈထဝ်ႈၵေႃႈ ၸင်ႇၵႂႃႇၸူးၽင်ႇၼမ်ႉပၢင်ႇလၢႆႇ။ ပွၵ်ႈၼႆႉၵေႃႈ လႆႈႁၼ်ၼမ်ႉပၢင်ႇလၢႆႇလၢၵ်ႇလၢႆး ပႅၵ်ႇပိူင်ႈလိူဝ်သေၵဝ်ႇ လူမ်းၵေႃႈထွင်ႈႁႅင်းဝႆႉ။ ပေႃႈထဝ်ႈၸင်ႇၵႂႃႇႁွင်ႉႁႃပႃၶမ်းဢွၼ်ႇထႅင်ႈ။ တၼ်းႁွင်ႉၵမ်းသွင်ၵမ်း ပႃၶမ်းမႃးၸူးတီႈပေႃႈထဝ်ႈသေ ထၢမ်ဝႃႈ ပေႃႈထဝ်ႈ မီးလွင်ႈယၢပ်ႇသင် ႁႂ်ႈၶႃႈၸွႆႈထႅမ်ထႅင်ႈၶႃႈလႃႇ။ ပႃၶမ်းဢွၼ်ႇ ၶႂၢင်းပၼ်ယႂ်ႇၼမ်သေၵမ်း ၵွပ်ႈပိူဝ်ႈၼၢႆးထဝ်ႈတီႈႁိူၼ်းၼၼ်ႉၶႃႈယဝ်ႉ။ တေႃႇႁၢၼ်းၼႆႉ ဢမ်ႇပႆႇပဵင်းပေႃးၸႂ်လႆႈ ပူႇၵေႃႈဢမ်ႇႁူႉတေလႆႈႁဵတ်းႁိုဝ်ယဝ်ႉ။ ပူႇၵၢမ်ႇႁၢႆႉတႄႉယဝ်ႉ။ မိူဝ်ႈလဵဝ်ၼႆႉ မၼ်းၼၢင်းပဵၼ်ၼၢင်းမိူင်းလူင် ဢုပ်ႉပိူင်ႇလႅၼ်လိၼ်တင်းသဵင်ႈယဝ်ႉ။ ၵူၺ်းၵႃႈဝႃႈ သမ်ႉဢမ်ႇပႆႇပဵင်းပေႃးၸႂ်။ မၼ်းႁႂ်ႈပူႇပွင်မႃးထႅင်ႈၵမ်းၼိုင်ႈသေ ယွၼ်းႁႂ်ႈမၼ်းၼၢင်းပဵၼ်ၶုၼ်ႁေႃၶမ်း ၼႂ်းၼမ်ႉပၢင်ႇလၢႆႇတင်းသဵင်ႈၼႆဢိူဝ်ႈ။ ပႃၶမ်းဢွၼ်ႇ ၸွႆႈထႅမ်ပၼ်ပူႇဢိတ်းၼိုင်ႈ။ ပွၵ်ႈၼႆႉတႄႉ ပႃၶမ်းဢွၼ်ႇၵေႃႈ ဢမ်ႇတၵ်ႉသဵင်သင်သေၶေႃႈ။ ၵူၺ်းၵႃႈဝႃႈ ပႃၶမ်းဢွၼ်ႇ လုၺ်းလမ်လူင်းၼႂ်းၼမ်ႉသေ ႁၢႆၵႂႃႇတီႈၼႂ်းပၢင်ႇလၢႆႇၼၼ်ႉၵမ်းလဵဝ်။ ပေႃႈထဝ်ႈဢမ်ႇလႆႈႁၼ်ပႃၶမ်းဢွၼ်ႇယဝ်ႉလႄႈ ႁွင်ႉႁႃပႃၶမ်းဢွၼ်ႇယူႇ ၶိူဝ်းၶိူဝ်းယႂ်ႇယႂ်ႇ။ ပေႃႈထဝ်ႈၵေႃႈ ၼင်ႈပႂ်ႉပႃၶမ်းပွင်မႃးၶိုၼ်းသေ ႁႂ်ႈလွင်ႈယွၼ်းသူးမၼ်းတဵမ်ထူၼ်ႈ မိူၼ်မိူဝ်ႈဢွၼ်တၢင်း။ ၵူၺ်းၵႃႈဝႃႈ ပႃၶမ်းလႆႈႁၢႆၵႂႃႇယဝ်ႉလႄႈ ပဵၼ်သင်ပႃၶမ်းဢွၼ်ႇႁၢႆၵႂႃႇႁိုင်ပဵၼ်တၢၼ်ႇၼႆ။ ပေႃႈထဝ်ႈၵေႃႈ ၼင်ႈပႂ်ႉပႃၶမ်းယူႇတင်းႁိုင် ဢမ်ႇႁၼ်ပႃၶမ်းထိုင်မႃးလႄႈ လႆႈပွၵ်ႈမိူဝ်းၶိုၼ်းႁိူၼ်း။ ၽိူဝ်ႇဝႃႈထိုင်ႁိူၼ်း ဢမ်ႇလႆႈႁၼ်လွင်ႈလႅၵ်ႈလၢႆႈသေဢမ်ႇၵႃး ယင်းလႆႈႁၼ်ပႃးႁိူၼ်းၵဝ်ႇႁိူၼ်းယွၵ်းၼၼ်ႉထႅင်ႈ။ ယဝ်ႉၵေႃႈ လႆႈႁၼ်ၼၢႆးထဝ်ႈမၼ်း ၼင်ႈႁွင်ႉႁႆႈဝႆႉယူႇတီႈႁိမ်းဢုမ်လူင်ၼၼ်ႉ။ သမ်ႉၶိုၼ်းလၢတ်ႈဝႃႈ ၶိင်းထဝ်ႈ ၵူႈလွင်ႈလွင်ႈႁၢႆၵႂႃႇမူတ်းယဝ်ႉ။ မၼ်းပဵၼ်တၢင်းၽိတ်းႁဝ်းၵူၺ်း။ ယွၼ်ႉႁဝ်းဢမ်ႇမေႃပဵင်းပေႃးႁၢၼ်ႉၸႂ်လႄႈ ႁဵတ်းႁႂ်ႈသူလႆႈၶၢၼ်ၸႂ်။ ၵွပ်ႈလေႃးၽႁဝ်းယႂ်ႇလႄႈ ႁဝ်းတိူဝ်ႉၸႂ်တႄႉတႄႉ ဢမ်ႇထုၵ်ႇလီပဵၼ်ၸိူင်ႉၼႆသေဢိတ်း။ ႁဝ်းၽိတ်းၵႂႃႇယဝ်ႉၼႃ ၶိင်းထဝ်ႈ။ ဢမ်ႇပဵၼ်သင်ၼႃ ၼၢႆးထဝ်ႈ။ ႁဝ်းဢမ်ႇတွၼ်ႉၸႂ်လမ်သူသေပွၵ်ႈ။ မိူဝ်ႈလဵဝ်သူၵေႃႈလႆႈႁူႉယဝ်ႉ။ ယႃႇပေဝူၼ်ႉၼမ်သင်ထႅင်ႈ။ လွင်ႈမၢၵ်ႈမီးတီႈဢၼ်ဢမ်ႇလႆႈပဵၼ်မႃးတႂ်ႈမိုဝ်းႁဝ်းၼၼ်ႉ မၼ်းၵေႃႈဢမ်ႇမၼ်ႈၵိုမ်း။ မၼ်းတေၸၢင်ႈႁၢႆၵႂႃႇၶိုၼ်းလႆႈငၢႆႈငၢႆႈဢိူဝ်ႈ။ ၵွပ်ႈပိူဝ်ႈၼၼ်လႄႈ တေဢဝ်ၼႆႉၵႂႃႇ သူၵေႃႈ ယႃႇမီးၸႂ်လေႃးၽႁႅင်းၼႃႇပူၼ်ႉတီႈ။ လူဝ်ႇလႆႈမေႃႁၢၼ်ႉၸႂ်ပဵင်းပေႃးၸွမ်း ၸၢတ်ႈပၢၼ်ဢၼ်ႁဝ်းပဵၼ် ဢၼ်ႁဝ်းမီးဝႆႉယူႇမိူဝ်ႈလဵဝ်ၼႆႉဢိူဝ်ႈ ၼၢႆးထဝ်ႈ။ ၼႆသေ ဢပုမ်ႇႁဝ်းၶႃႈၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶႃႈ ၵူႈၵေႃႉတင်းသဵင်ႈယူႇဢေႃႈ။